ၶႃႈ မႂ်ႇသုင် မႂ်ႇသုင် ၼႂ်းဝၼ်းထီႉ 12 ၼႆႉၶႃႈၼေႃႈ၊ ၼႂ်းဝၼ်းထီႉ 12 4 လိူၼ် ပီ 2025 ၼႆႉၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶၢဝ်ႇၸၢႆးဝၼ်း ယၢမ်းၼႂ်ၸဝ်ႉထႅင်ႈဢိတ်းဢွၼ်ႇ။ မိူဝ်ႈၼႆႉၵေႃႈ ပဵၼ်တီႈပဵၼ်တၢင်းဢိတ်းၶႃႈၼေႃႈ။ မိူဝ်ႈၼႆႉၵေႃႈ မႃးယူႇဝႆႉတီႈႁူမ်ႈမႂ်ႇၼႆႉၶႃႈၼႃႇ။ တေမီးသဵင်ၵႆႇသဵင်ၵႃး ၵူႈသမ်သႅၼ်းပိူင်ၼႆႉၶႃႈၼေႃႈ။ မိူဝ်ႈၼႆႉၼေႃႈ ဢၼ်ၶႃႈတေမႃးလၢတ်ႈၼႆႉၼႆႉၶႃႈ ဢၼ်ၼႆႉ လွႆၶေႃးဢွၵ်ႇမႃးဝႃႈ ႁင်းၶူဝ်းလၢႆးဝႃႈ ၸုမ်းၶူဝ်းလၢႆးၶဝ်ၼႆႉ ၸွမ်းၵဝ်းၸုမ်း SSPP ၸူၼ်လူင်ဝၢၼ်ႈႁၢမ်းႁဝ်းၶႃႈတိၵ်းတိၵ်းၼႆႉၶႃႈဝႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႃးသပ်းလႅင်းၼႄဢိတ်းၵၼ်ၼႃႇ။ ဢၼ်တီႈဢၢႆႈလွႆၶေႃးဝႃႈ ၸုမ်း RCSS SSA ႁဝ်းၶႃႈ ၵႂႃႇၸွမ်းၵဝ်းၸုမ်းဝၢၼ်ႈႁၢမ်းယူႇၼၼ်ႉၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ မႂ်းၶိုၼ်းယၵ်ႉတူၺ်းဢႅပ်ႇၸမ်ႈ ယဝ်ႉၵေႃႈ မႂ်းဢဝ်ဢႅပ်ႇၸမ်ႈဢၼ်ယႂ်ႇယႂ်ႇၼၼ်ႉၼႃႇ ၶိုၼ်းၵႂႃႇတင်ႈၼႃႈတပ်ႉသိုၵ်း ဢၼ်ဝႃႈပဵၼ်တပ်ႉသိုၵ်းဢေႇ ၵဝ်းၵူၼ်းမိူင်း ယႃႉၵူၼ်းမိူင်း ပေႉၵိၼ်ၵူၼ်းမိူင်း လူလၢႆၵူၼ်းမိူင်းယူႇၼၼ်ႉ ၵူႈဝၼ်းဝၼ်းၼႆႉၼႄႇ။ ပေႃးမႂ်းၶႂ်ႈႁူႉတီႈပွင်ႇမၼ်းတႄႉတႄႉၼႆ မႂ်းမႃးထၢမ်ၵဝ်ၵေႃႈလႆႈၼႃႇ လွင်ႈၵၢၼ်သိုၵ်းၵၢၼ်မိူင်း ၽႂ်ၵဝ်းၽႂ် ၽႂ်ယႃႉၽႂ် ဢၼ်ဝႃႈၼၼ်ႉ။ ၵူၺ်းၵႃႈ ဢၼ်မႂ်းဢွၵ်ႇမႃးလၢတ်ႈၼၼ်ႉၼႆ မႂ်းတေလွၵ်ႇလၢတ်ႈႁေ လႆႈလွၵ်ႇလႅၼ်ၵိၼ်ၶဝ်ႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၼေႃႈ။ လွၵ်ႇလႅၼ်ၵိၼ်ၶဝ်ႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းႁေ တႃႇတေလႆႈၵိၼ်ၶဝ်ႈမႃး တႃႇတေလႆႈငိုၼ်းမႃးၼၼ်ႉ ဢဝ်တူဝ်ၶဝ်ႈလႅၵ်ႈၵူႈလွင်ႈလွင်ႈၼႆ ဢၼ်ၼႆႉ မႂ်းဢမ်ႇလူဝ်ႇလႆႈလၢတ်ႈလွၵ်ႇ မႂ်းဢမ်ႇလူဝ်ႇလႆႈမႃးသႄႉၼႄးၸုမ်းၶူဝ်းလၢႆး။ ၼႂ်းဝၼ်းမိူဝ်ႈၼႆႉ ၼႃႈတီႈၽႂ်ၼႃႈတီႈမၼ်း ဢၼ်ဝႃႈၼၼ်ႉ ၼႂ်းမိူင်းတႆးၼႆႉ ပေႃးႁဵတ်းတႃႇပေႃႈမႄႈပီႈၼွင်ႉၵူၼ်းမိူင်းတႆးၼၼ်ႉၼႆ ႁႂ်ႈၵႂႃႇႁွတ်ႈလႆႈၵူႈတီႈၼႆ ဢမ်ႇဝႃႈသိုၵ်းၶူဝ်းၶဵဝ် ဢမ်ႇဝႃႈသိုၵ်းၶူဝ်းလၢႆးၼႆ ယၢမ်ႈလၢတ်ႈမႃးတႃႇသေႇ။ ၵူၺ်းၵႃႈ မႂ်းၼၼ်ႉ ၽူႈၶၢၼ်ပၢၵ်ႇၼႂ်းၸုမ်းၶူဝ်းၶဵဝ် ဢၢႆႈငိူဝ်ႈလူင်ဝၢၼ်ႈႁႆးၼႆၶႃႈၼေႃႈ။ ပေႃးၵဝ်ၶႃႈလၢတ်ႈၸိူင်ႉၼႆ သမ်ႉတေဝႃႈၸိူင်ႉႁိုဝ်ၶႃႈလႃႇ။ ပေႃးၵဝ်ၶႃႈလၢတ်ႈဝႃႈ ဢၢႆႈငိူဝ်ႈလူင်ဝၢၼ်ႈႁႆးၼႆ ပီႈၼွင်ႉၽၵ်းၵႃႇၵူၼ်းမိူင်းပွတ်းဝၢၼ်ႈႁႆးၶဝ်ၶႃႈ ယႃႇပေၽိတ်းၸႂ်ၼႃႇၶႃႈၼႃႇ။ ဢၼ်ၼႆႉၵေႃႈ ပိူဝ်ႈဝႃႈ ၶဝ်ဢဝ်ၸိုဝ်ႈသဵင်ဝၢၼ်ႈႁႆးၼၼ်ႉ မႃးၸႂ်ႉၼႂ်းတပ်ႉသိုၵ်းၶဝ်ၵေႃႈပိူင်ၼိုင်ႈ၊ ယဝ်ႉၵေႃႈ ၶဝ်ဢဝ်ၸိုဝ်ႈသဵင် SSPP ၼၼ်ႉ ၵႂႃႇၸႂ်ႉၼႂ်းတၢင်းတီႈၽိတ်းၵေႃႈပိူင်ၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇထိုင်ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပွတ်းဝၢၼ်ႈႁႆးဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်သူပီႈၼွင်ႉဝၢၼ်ႈႁႆးႁဝ်းၶႃႈ လႆႈႁၼ်ယူႇၶႃႈၼႃႇ ၼိူဝ်ၶၢဝ်ႇ ၼိူဝ်သူဝ်ႇသျႄႇမီႇတီႇယႃႇ ႁိုဝ် သင်သိင်ၸိူဝ်းၼႆႉၶႃႈၼႃႇ။ သင်သိင်ၸိူဝ်းၼႆႉ ၵွပ်ႈပိူဝ်ႈဝႃႈ ၼႂ်းၸုမ်းၶူဝ်းၶဵဝ်ၼႆႉ ၶဝ်ၵျိူၵ်ႈၼႃႇ လွင်ႈၽၢႆႇၵၢၼ်သႄႉၵၢၼ်ၼႄး ၵၢၼ်သႄႉၸုမ်းၼၼ်ႉ ၵၢၼ်ၼႄးၵေႃႉၼႆႉၼႆ ၶဝ်ထၢင်ႇထိူမ်ၵေႃႉၼၼ်ႉၵေႃႉၼႆႉၼႆ ၶဝ်ၵျိူၵ်ႈၼႃႇ။ မိူၼ်ၸိူင်ႉၼင်ႇ ဢၢႆႈလွႆၶေႃးၼႆႉ ၶဝ်ႁဵတ်းၸိူင်ႉႁိုဝ်ၼႆ ၵွပ်ႈပိူဝ်ႈမၼ်းမေႃသႄႉမေႃၼႄး မေႃယွင်ႈၽၢႆႇၼိုင်ႈ မေႃသႄႉၽၢႆႇၼိုင်ႈ မေႃလႄးသူၼ်ႈတိၼ်ၽၢႆႇၼိုင်ႈ ယဝ်ႉၵေႃႈ ၵႂႃႇၶႂ်ႈယဵပ်ႇႁူဝ်ၽၢႆႇၼိုင်ႈၼႆ ဢၢႆႈလွႆၶေႃးမၼ်းတၼ်းတႃႇသေႇၼၼ်ႉၶႃႈၼႃႇၼေႃႈ။ ပေႃးႁဝ်းမႃးလၢတ်ႈၼႄတီႈသိုဝ်ႈသိုဝ်ႈမၼ်းၵေႃႈ ၵွပ်ႈပိူဝ်ႈၼၼ်လႄႈ ဢၼ်တီႈလၢတ်ႈၼႄသိုဝ်ႈသိုဝ်ႈၵေႃႈ ပဵၼ်ၸိူင်ႉႁိုဝ်ၶႃႈလႃႇၼႆ ၵွပ်ႈပိူဝ်ႈဝႃႈ ၵၢၼ်တီႈဢၼ်မၼ်းႁဵတ်းယူႇၼႆႉ ႁႃၵိၼ်လဵင်ႉတွင်ႉ ႁႃၵိၼ်လဵင်ႉၼႃႈႁိူၼ်းမၼ်း ၵူၺ်းၵႃႈ ၵူၼ်းၶၢၼ်ႉ လိူဝ်သေ ၶၢႆၵိၼ်ၵၢၼ်ၸိုဝ်ႈသဵင်ပိူၼ်ႈ ၶၢႆၵိၼ်ၸိုဝ်ႈမုၵ်ႉၸုမ်းပိူၼ်ႈ ၶၢႆၵိၼ် လွင်ႈတၢင်းဢမ်ႇၸိုဝ်ႈဢမ်ႇၸႂ်ႈၸိူဝ်းၼႆႉ မၼ်းပဵၼ် ၵူၼ်းၼႂ်းမုၵ်ႉၸုမ်း SSPP ၶူဝ်းၶဵဝ်ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ မၼ်းတေပဵၼ်ၵူၼ်းၼႂ်းမုၵ်ႉၸုမ်းၶူဝ်းၶဵဝ်။ ၵွပ်ႈၼၼ်လႄႈ ဢၼ်တီႈမုၵ်ႉၸုမ်းၶူဝ်းၶဵဝ်ၶဝ်ၵျိူၵ်ႈၼႃႇ သမ်ႉပဵၼ်ၵူၼ်းမဵဝ်းဢၢႆႈလွႆၶေႃးၼႆၶႃႈ။ ၵူၺ်းၵႃႈ ၵူၼ်းမိူင်းလႄႈ သင်ၶၸဝ်ႈႁိုဝ် ဢမ်ႇၼၼ် တပ်ႉသိုၵ်း ဢၼ်မၼ်းၸင်းၼၼ်ႉၼႆ ဢမ်ႇၵျိူၵ်ႈၶႃႈၼႃႇ။ ပေႃးၶဝ်လိူၵ်ႈလႆႈ ပေႃးၼႆၸိုင် ပေႃးမႃးတွတ်ႈၶႅပ်းၵၢင်ၸႂ်ၼႆတႄႉ မိူၼ်ၸိူင်ႉၼင်ႇၶႃႈႁဝ်းဝႃႈတႄႉ ၼႂ်းၸုမ်းဝၢၼ်ႈႁႆးၼႆႉ ပေႃးပိူၼ်ႈလႆႈ 100% တဵမ်ၼႆ ၶဝ်တေလႆႈ 10% တဵမ်ၵူၺ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈႁၼ်တႂ်ႈတႃ ၵူၼ်းတင်းၼမ်ၵေႃႈ ႁၼ်တႂ်ႈတႃဝႃႈ ၼႂ်းၸုမ်းၶူဝ်းၶဵဝ်ၼႆႉ ဢမ်ႇႁဵတ်းသင်ပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇႁႄႉၵင်ႈပၼ်ပေႃႈမႄႈပီႈၼွင်ႉၵူၼ်းမိူင်းသေဢမ်ႇၵႃး သမ်ႉပႆယႃႉပႃးသႃႇသၼႃႇ ဢၼ်တီႈဝႃႈ ပုတ်ႉထႁိုဝ် ဢမ်ႇၼၼ် ၸဝ်ႈသင်ႇၶႃႇႁဝ်းၶဝ် ဢၼ်ပဵၼ်ငဝ်ႈၵေႃလိၵ်ႈလၢႆးလႄႈ ၽိင်ႈငႄႈတႆးႁဝ်းၶႃႈၼၼ်ႉ ၼႂ်းဝၼ်းမိူဝ်ႈၼႆႉ ဢၼ်တီႈလိၵ်ႈတႆးႁဝ်းၶႃႈဢမ်ႇႁၢႆ သၢႆလိၵ်ႈတႆးႁဝ်းၶႃႈဢမ်ႇၶၢတ်ႇၼၼ်ႉၼႆ ႁဝ်းၶႃႈလႆႈဢဝ်ၼိူဝ်ၵျွင်းမုၼ်ၸဝ်ႈ ပဵၼ်သၢႆၸႂ်လိၵ်ႈတႆးလႄႈ ပၢႆးပိင်ႇၺႃႇတႆးႁဝ်းၶႃႈၼၼ်ႉၼႆ ဢၼ်ၼႆႉ ၸုမ်းၶူဝ်းၶဵဝ်ဢမ်ႇၵျိူၵ်ႈၶႃႈ။ ၵမ်းၵႂႃႇထၢင်ႇထိူမ်မုၼ်ၸၢင်းတီႈၼၼ်ႈ ၵမ်းၵႂႃႇထၢင်ႇထိူမ်ၸဝ်ႈသြႃႇတီႈၼႆႈၼႆ မိူၼ်ၸိူင်ႉၼင်ႇ ဢၢႆႈလွႆၶေႃး မၼ်းၵေႃႈႁူႉႁၼ်လီၸွမ်းၶႃႈၸိူဝ်းၼႆႉ။ မိူၼ်ၸိူင်ႉၼင်ႇ ဢၢႆႈလွႆၶေႃးဝႃႈ ၸဝ်ႈသြႃႇပႃးၼၼ်ႉ ႁဵတ်းၸိူင်ႉၼႆ ၸဝ်ႈသြႃႇပႃးၼၼ်ႉ ပဵၼ်ၸိူင်ႉၼႆၼႆ မၼ်းၵေႃႈလၢတ်ႈပႃးတႃႇသေႇ။ ၵမ်းၼႆႉ ပေႃးဝႃႈမၼ်းလၢတ်ႈၵႂႃႇယဝ်ႉၼႆ ၸဝ်ႈသြႃႇပႃးၼၼ်ႉ ပဵၼ်ၸိူင်ႉၼႆၸိူင်ႉၼႆမႃးၼႆ ၵေႃႈပဵၼ်ၸုမ်းဝၢၼ်ႈႁႆးၶဝ်ၵႂႃႇႁဵတ်းၵူၺ်း။ သမ်ႉဢဝ်တၢင်းၽိတ်းၼၼ်ႉ မႃးၼႄးပူဝ်ႉသႂ်ႇၸုမ်း RCSS လႄႈ ၶူဝ်းလၢႆးၼၼ်ႉ ၵဝ်ၶႃႈၶႂ်ႈထၢမ်ဢိတ်းၼိုင်ႈဝႃႈ ၵူၼ်းလူင်ၼႂ်းၸုမ်းဝၢၼ်ႈႁႆးၼၼ်ႉ ဢဝ်ဢီႈသင်သႂ်ႇဝႆႉၼႂ်းႁူဝ်သူၸဝ်ႈ၊ ယဝ်ႉၵေႃႈ ဢွၵ်းဢေႃသူၸဝ်ႈၼၼ်ႉ ဢဝ်မႃးဝႆႉတီႈႁူဝ်မႄႈတိၼ်ၶႃႈႁႃႉ ယၢမ်းလဵဝ်ၼႆ ၶႃႈႁဝ်းၶႂ်ႈထၢမ်ၸိူင်ႉၼႆၶႃႈဢေႃႈ ၼႃႈ။ ပေႃးဝႃႈ လွၵ်းလၢႆးၵႃႈ ပၢႆးၵၢၼ်ၸိူဝ်ႉၸၢတ်ႈႁိုဝ် ဢမ်ႇၼၼ် လွၵ်းလၢႆးပၢႆးဝူၼ်ႉ တၢင်းၸဵၼ်းၸႃး ၽႂ်မၼ်းၼၼ်ႉၼႆ တိုၼ်းမီးၵၼ်ၵူႈၵေႃႉၶႃႈ လွင်ႈတၢင်းၸိူဝ်းၼႆႉၶႃႈၼႃႇ။ ၵူၺ်းၵႃႈ လွင်ႈတၢင်းၸိူဝ်းၼႆႉၼႆ ပိူၼ်ႈလၢတ်ႈလွင်ႈထုၵ်ႇမႅၼ်ႈ။ ၵူၺ်းၵႃႈ ၽၢႆႇ SSPP ၶူဝ်းၶဵဝ်သမ်ႉ လၢတ်ႈလွင်ႈဢၼ်သႂ်ႇႁၢႆႉပၢႆႉသီ ၵၢဝ်ႇၼႄ ဢၼ်ၶဝ်ဢမ်ႇၵျိူၵ်ႈ ဢၼ်ၶဝ်ဢမ်ႇၼႃႇလူဝ်ႇၸိူဝ်းၼၼ်ႉၼႆၶႃႈၼေႃႈ။ ၵဝ်ၶႃႈတေလၢတ်ႈၼႄထႅင်ႈဝႃႈ ဢၼ်ယၢမ်ႈလၢတ်ႈဝႃႈ ၵူၼ်းမိူင်းထႆးၼႆႉ ဢမ်ႇမီးဢီႈသင်ဢႃႈ ဢမ်ႇမီးသုၼ်ႇတႃႇတေလႆႈမႃးတႅပ်းတတ်း ၼႂ်းမိူင်းတႆးၼႆႉၼႆ ၵဝ်ထၢမ်မိူဝ်းဢိတ်းၼိုင်ႈဝႃႈ ၼႂ်းၸုမ်းၶူဝ်းၶဵဝ်ၼၼ်ႉ ဢၼ်ယွၼ်းၶွၼ်ႇယွၼ်းငိုၼ်း ၵဵပ်းၶဝ်ႈၵဵပ်းၼမ်ႉ မိပ်ႇငႅၼ်းႁႂ်ႈလုၵ်ႈလၢၼ်ပိူၼ်ႈ မိူဝ်းၶိုၼ်းႁေ မိူဝ်းၵဵပ်းသိုၵ်း ၵဵပ်းသိုၵ်းယဝ်ႉ သွၼ်ၵၢၼ်သိုၵ်း ဢမ်ႇတၼ်းၵႃႈႁိုဝ် ဢဝ်ၶွင်ႈပၢင်တိုၵ်း တႆးတေႃႇတႆး ဢၼ်ၼႆႉ မႂ်းႁဵတ်းပၼ်တႃႇၽႂ်လႃႇၼၼ်ႉၼႃႇ။ ၶိုၼ်းတွပ်ႇပၼ်ၵူၼ်းမိူင်းဢိတ်းၼိုင်ႈ။ မိူၼ်ၸိူင်ႉၼင်ႇ ဢၼ်ၵႂႃႇပဵၼ်ၸႂ်ၶူဝ်းၶဵဝ်ၼႆ ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈလၢတ်ႈသိုဝ်ႈသိုဝ်ႈၶႃႈၼႃႇ။ ဢၼ်သူၵျၢမ်ႇၵိၼ်ယႃႈၵွၼ်ႇႁႅင်ႈၼၼ်ႉၼႆႉ ပေႃးၶႃႈ ပေႃးႁေ ယႃႈၵွၼ်ႇႁႅင်ႈၼၼ်ႉ ပေႃးၵိုတ်းလိုဝ်ႈ ယႃႇပေၵိၼ်ထႅင်ႈၶႃႈၼႃႇ။ ယဝ်ႉၵေႃႈ ၶိုၼ်းပိၼ်ႇပႆႇလႅၵ်ႈလၢႆႈ မႃးၵိၼ်ၶဝ်ႈသုၵ်းႁေ ၼင်ႇႁိုဝ်တေမီးဢွၵ်းဢေႃၶိုၼ်းၶႃႈၼႃႇ။ ဢၼ်ၼႆႉ ၶႃႈလၢတ်ႈၼႄဝႆႉၶႃႈ။ ဢၼ်ၼႆႉၵေႃႈ ပိူဝ်ႈဝႃႈပဵၼ်ႁူင်ႇၵူၼ်း ဢၼ်ပဵၼ်ၸႂ်ၶူဝ်းၶဵဝ်ၼႆၶႃႈၼေႃႈ။ ၶူဝ်းၶဵဝ်ၼႆႉ မၼ်းပဵၼ်သင်လႄႈ ႁမ်ႉဝႃႈ မႂ်းပေႉၸင်းလႃႇ ဢၢႆႈဝၼ်းၼႆၶႃႈၼေႃႈ။ ၶမ်ႈၽွင်ႈထၢမ်မႃးဝႃႈ ႁဵတ်းသင်မႂ်းပေႉၸင်းၶူဝ်းၶဵဝ် ၶူဝ်းၶဵဝ်ၵႂႃႇႁဵတ်းသင်ႁင်းမႂ်း။ မၼ်းဢမ်ႇႁဵတ်းႁင်းတူဝ်ၶႃႈ ၵူၺ်းၵႃႈ ပီႈၼွင်ႉၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၼၼ်ႉ ယွၵ်းယွႆးၵွႆၵွပ်ႈၽႂ်လႃႇၼႆ ပေႃးမီးဢွၵ်းဢေႃ ဢမ်ႇလူဝ်ႇလႆႈမႃးထၢမ်ၶႃႈႁဝ်း။ ပေႃးမီးဢွၵ်းဢေႃလႄႈ တႃသွင်ၶွၼ် ႁူသွင်ၶၢင်ႈၼႆ တေလႆႈႁၼ်ၵၼ်ၵူႈတီႈၵူႈတၢင်းၶႃႈၼႃႇ။ ပေႃးဝႃႈလၢတ်ႈၵႂႃႇၸိူင်ႉၼၼ် မီးၸိူင်ႉၼႆမႃးယဝ်ႉၼႆ ၵမ်းၼႆႉ ၽႂ်လႃႇ တေမႃးတွပ်ႇပၼ်ဝႃႈ ဢၼ်တီႈၶဝ်ႁဵတ်းၼၼ်ႉ ၶဝ်ႁဵတ်းပုၼ်ႈတႃႇၽႂ်ၼႆ ၼႂ်းၸုမ်းၶူဝ်းၶဵဝ် ဢမ်ႇတွပ်ႇလႆႈသေၵေႃႉၶႃႈ။ ဢၼ်ပဵၼ်သိုၵ်းႁၢၼ်ဢွၼ်ႇ ၸၼ်ႉပႃႈတႂ်ႈၼၼ်ႉၼႆ ဢမ်ႇလႆႈယိပ်းၽူင်း ဢမ်ႇလႆႈယိပ်းၼႅတ်ႉ ဢမ်ႇလႆႈတူၺ်းၶၢဝ်ႇတူၺ်းငၢဝ်း မိူၼ်ၸိူင်ႉၼင်ႇ ဢၼ်ႁဝ်းၶႃႈလၢတ်ႈယူႇၸိူဝ်းၼႆႉ ၵူၼ်းဢွၼ်ႇၸၼ်ႉပႃႈတႂ်ႈ ဢမ်ႇလႆႈယိၼ်းၶႃႈ။ ၵွပ်ႈပိူဝ်ႈ ၵူၼ်းဢၼ်မီးဢႃႇၼႃႇ ဢိတ်းဢွတ်း ၼႂ်းမုၵ်ႉၸုမ်းၶူဝ်းၶဵဝ်ၼၼ်ႉ ၶဝ်တေၸၼ်ဢဝ်ၵူၼ်းဢၼ်မိူၵ်ႈလႄႈ ဢသၢၵ်ႈလဵၵ်ႉၼၼ်ႉ ၶိုၼ်ႈပဵၼ်ၶုၼ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ၵမ်းၼႆႉ ဢၼ်ပဵၼ်ဢၢႆႈထဝ်ႈ ဢၢႆႈဢိူဝ်ႈ ဢၢႆႈဢိူၼ်ဢိူဝ်ႈ ဢၢႆႈသၢဝ်းၼၢဝ်းၸိူဝ်းၼၼ်ႉသမ်ႉ တေပဵၼ်ၶုၼ်ၽၢႆႇၼိူဝ်သေ ၶေႃႈၸီႉသင်ႇ ဢၼ်သွၼ်ပၼ်လွင်ႈၽိတ်းပိူင်ႈ ဢၼ်သွၼ်ပၼ်လွင်ႈၵႅၵ်ႉၵႅၵ်ႉ ၼႂ်းသိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈၼႆႉ တေပဵၼ်ဢၢႆႈငဝ်ႈ ဢၢႆႈငဝ်ႈမိူဝ်ႈထိူဝ်ႈ ဢၼ်ၼၼ်ႉၶႃႈၼေႃႈ ယႂ်ႇၼူၵ်ႉၵဝ်ႉထဝ်ႈမူမၢၼ်ႇၼၼ်ႉ မႃးပၼ်တၢင်းႁၼ်ထိုင် ၸိူင်ႉၼႆၶႃႈဢေႃႈ ၼႃႇ။ ပဵၼ်ၸိူင်ႉၼႆၶႃႈ။ ပေႃးဝႃႈႁဝ်းၶႃႈလၢတ်ႈယဝ်ႉၼႆ ပေႃးၼႆၸိုင် မၼ်းပဵၼ်ၸိူင်ႉႁိုဝ်မႃးၵေႃႈယဝ်ႉ ၼႂ်းၶၢဝ်းယၢမ်းဢၼ်ပဵၼ်တႄႉမီးတႄႉၼၼ်ႉၼႆ ႁႂ်ႈလၢတ်ႈပၼ်လွင်ႈတႄႉၽွင်ႈၶႃႈ။ မိူၼ်ၸိူင်ႉၼင်ႇ ၵူၼ်းမိူင်းႁဝ်းၶႃႈ ထုၵ်ႇၺႃးပိူၼ်ႈႁႅမ် ထုၵ်ႇၺႃးပိူၼ်ႈတီႉၺွပ်း ထုၵ်ႇၺႃးပိူၼ်ႈပေႃႉထုပ်ႉ လၢတ်ႈပၼ်ပႃးၶႃႈ။ ၵူၺ်းၵႃႈ ဢၼ်ထုၵ်ႇပိူၼ်ႈတီႉမတ်ႉလႄႈ ပေႃႉထုပ်ႉၼၼ်ႉ သမ်ႉပဵၼ်ၼႂ်းၸုမ်းၶူဝ်းၶဵဝ်လႄႈ ၶူဝ်းၶဵဝ်ၽူႈၶၢၼ်ပၢၵ်ႇ ၼႂ်းၸုမ်းၶူဝ်းၶဵဝ်ၼၼ်ႉ တိုၼ်းဢမ်ႇႁတ်းလၢတ်ႈလွင်ႈၸိူဝ်းၼႆႉ တိုၼ်းဢမ်ႇႁတ်းလၢတ်ႈလွင်ႈၸိူဝ်းၼႆႉ။ ၵွပ်ႈပိူဝ်ႈၶဝ်ဢမ်ႇႁတ်းလၢတ်ႈလွင်ႈတႄႉလႄႈ ဢၼ်ပိူၼ်ႈပေႉၵိၼ်တႆးႁဝ်းၶႃႈလႄႈ ဢၼ်ပိူၼ်ႈသၢင်ႈၵိၼ်တႆးႁဝ်းၼႆႉၵေႃႈ ၵွပ်ႈပိူဝ်ႈၼႂ်းၸုမ်းသိုၵ်းၶူဝ်းၶဵဝ်ၼၼ်ႉ ၵမ်းသိုဝ်ႈၶႃႈၼႃႇ။ ပီႈၼွင်ႉၶဝ် ၶိုၼ်းၵႂႃႇဝူၼ်ႉတူၺ်းလီလီၶႃႈ။ လွင်ႈဢၼ်မိူၵ်ႈမိူၵ်ႈၼႆႉ ႁဵတ်းတိုၵ်းတေႃႇတႆးႁဝ်း ၼႃႇသေမၢၼ်ႈၵွၼ်ႇၶဝ်။ မၢၼ်ႈၼၼ်ႉ မိူဝ်ႈပၢၼ်တႅပ်းသီႇတႅပ်းၼၼ်ႉ ႁဵတ်းတင်းတႆးႁဝ်းတၢၼ်ႇႁိုဝ်ၼႆ SSPP ဢမ်ႇႁၼ်ၼႆ ဢမ်ႇၸႂ်ႈ ႁၼ်ဢေႃႈ။ ၵူၺ်းၵႃႈ ၶႅၼ်းၸူမ်းၵွၼ်ႇ ၶႅၼ်းႁုၼ်ႉႁုၼ်ႉၶူဝ်ၶူဝ် ၶႅၼ်းၸူမ်းၸူမ်းသိူဝ်းသိူဝ်းၵွၼ်ႇ ပိူၼ်ႈႁဵတ်းပၼ်တႃႇတႆးႁဝ်းၶႃႈ ၸိူင်ႉၼၼ်ၼႆၶႃႈၼႃႇ။ ပီႈၼွင်ႉၶဝ် ၶိုၼ်းဝူၼ်ႉတူၺ်းလီလီၶႃႈ လွင်ႈၼႆႉ။ ပေႃးဝႃႈႁဝ်းၶႃႈမႃးတူၺ်းၸွမ်းငဝ်းလၢႆး ဢၼ်ပဵၼ်ယူႇၼႂ်းဝၼ်းမိူဝ်ႈၼႆႉ ပေႃးၼႆၸိုင် တေဢမ်ႇမီးလွင်ႈထၢင်ႇႁၢင်ႈလွတ်ႈလႅဝ်း တေဢမ်ႇမီးထၢင်ႇႁၢင်ႈႁဵတ်းၵိၼ် တေဢမ်ႇမီးလွင်ႈထၢင်ႇႁၢင်ႈၵႂႃႇမႃး ၼႂ်းၼႃႈတီႈၶူဝ်းၶဵဝ်ၼၼ်ႉၼႆ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈၵူၼ်းမိူင်း လူဝ်ႇလႆႈၶတ်းၸႂ် ဢဝ်လွင်ႈတၢင်းၵႅၵ်ႉတၢင်းပႅတ်ႈလၢႆၶဝ်ၼၼ်ႉ ဢွၵ်ႇမႃးတၢင်ႇလၢတ်ႈၼႄ ၵူၼ်းတင်းၼမ် ႁႂ်ႈပေႃးလႆႈႁူႉၶႃႈဢေႃႈၼႃႇ။ ၵႆႇၼႆႉၵေႃႈ သူပ်းမၼ်းၵူၼ်ႈၼႃႇဝႃႈ။ ၵေႃႈၶႃႈမႃးလၢတ်ႈလွင်ႈ ဢၢႆႈလွႆၶေႃၵေႃႈ တွင်ႉၼႆႉၶူၼ်ႉတႃႇသေႇၶႃႈၼႃႇ၊ ဢမ်ႇမီးဝၼ်းလႂ်တီႈတွင်ႉၶူၼ်ႉၶႃႈ။ ဢၼ်ၼႆႉၵေႃႈ တေဢဝ်လွၵ်းလၢႆးပၢႆးယူႇလီ ဢၼ်တီႈၼႂ်းမုၵ်ႉၸုမ်း RCSS ၶဝ်လႆႈလူင်းတူၺ်းထိုင် ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ဢၼ်တီႈတႆးလွတ်ႈလႅဝ်းလႆႈတႅမ်ႈတၢင်ႇဝႆႉၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမႃးၽတ်းႁေႃးၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈၶႃႈ။ မေႃယႃၽၢႆႇပၢႆးယူႇလီ RCSS လုမ်းလႃးတူၺ်းထိုင်ပၼ်ပၢႆးယူႇလီၵူၼ်းမိူင်း တင်ႈတႄႇဝၼ်းထီႉ 5 ထိုင်ဝၼ်းထီႉ 7 4 လိူၼ် ပီ 2025 မေႃယႃၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS လႆႈယူတ်းယႃလုမ်းလႃးတူၺ်းထိုင်ပၼ်ပၢႆးယူႇလီ ပေႃႈမႄႈပီႈၼွင်ႉၵူၼ်းမိူင်း 523 ၵေႃႉ တႃႇၼႂ်းသၢမ်ဝၼ်း တႃႇၼႂ်းသၢမ်ဝၢၼ်ႈ ၸႄႈဝဵင်းမိူင်းပၼ်ႇ ၸိုင်ႈတႆးပွတ်းၸၢၼ်း ၼႂ်းၼႃႈတီႈ RCSS/SSA ၼႆယူႇယဝ်ႉ။ ၼႂ်းၶၢဝ်းတၢင်း 3 ဝၼ်းၼႆႉ မေႃယႃၽၢႆႇပၢႆးယူႇလီ RCSS လႆႈထွၼ်ၶဵဝ်ႈမႅင်းပၼ်လုၵ်ႈဢွၼ်ႇ ၵူၼ်းလူင် လႆႈသႅတ်ႇမၢၼ်ႇတႃပၼ်ၵူၼ်းမိူင်း ၸိူဝ်းသၢႆတႃဢမ်ႇပေႃးလီ လႆႈသဵတ်ႇယႃပၼ်လုၵ်ႈဢွၼ်ႇ လႆႈသိတ်ႇယႃပၼ်လုၵ်ႈဢွၼ်ႇ 5 ၶူပ်ႇလူင်းတႂ်ႈလႄႈ မႄႈပႃးတွင်ႉ လႆႈယူတ်းယႃပၼ် ၸိူဝ်းမီးတၢင်းပဵၼ် ၼၢဝ်ၼူၵ်ႉၼၢဝ်သၼ်ႇ ပဵၼ်ဝတ်းပဵၼ်ဢၼ်လႄႈ လႆႈပၼ်ပႃးၵႂၢမ်းႁူႉ ၵဵဝ်ႇၵပ်းလွင်ႈပၢႆးယူႇလီ ၸိူဝ်းၼႆႉယူႇယဝ်ႉ။ ယူႇတီႈပေႃႈမႄႈၵူၼ်းမိူင်းၵေႃႈ ပဵၼ်ဢၼ်ယိၼ်းလီႁူမ်ၸူမ်းတႄႉတႄႉဝႃႈဝႃႈလႄႈ ယင်းဢဝ်ၽၵ်းယိူဝ်ႈၼၢင်းၶဵဝ် ၼဵင်ႈႁွမ် ဢၼ်ၽုၵ်ႇဢွၵ်ႇမႃး ၸွမ်းၼႂ်းဝၢင်းႁိူၼ်းၼၼ်ႉ မႃးလဵင်ႉမေႃယႃၽၢႆႇပၢႆးယူႇလီ RCSS/SSA မိူၼ်ၵၼ်ၼႆယူႇယဝ်ႉ။ တႆးလွတ်ႈလႅဝ်းၼႆၶႃႈၼေႃႈ။ ဢၼ်ၼႆႉ RCSS လႆႈၸႅၵ်ႇၽႄၸၢဝ်းၶိူဝ်းၶႃႈၼႃႇ ဢမ်ႇလႆႈဝႃႈပဵၼ်ၸၢဝ်းၶိူဝ်းၼၼ်ႉၸၢဝ်းၶိူဝ်းၼႆႉၼႆ ဢၼ်တီႈၶဝ်ႈၵႂႃႇတူၺ်းၼႆႉ တေပဵၼ်ပီႈၼွင်ႉယၢင်းလမ်ႁိုဝ် ဢမ်ႇၼၼ် ပေႃးၶႃႈႁဝ်းလၢတ်ႈၽိတ်းၵႂႃႇၼႆၵေႃႈ ယွၼ်းၼွမ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်းၵေႃႈ ဢမ်ႇပေႃးလႆႈႁူႉၸၵ်းၸၢဝ်းၶိူဝ်း ပီႈၼွင်ႉၵူၼ်းမိူင်းတႆးလီတႄႉတႄႉ ၵွပ်ႈပိူဝ်ႈဝႃႈၼၼ်လႄႈ ၶႃႈႁဝ်းၵေႃႈ လႆႈယွၼ်းၼွမ်းၼႆၶႃႈၼေႃႈ။ ယွၼ်းၼွမ်းၶႃႈ ၼႅတ်ႉၵေႃႈဢမ်ႇပေႃးလီၼႆၶႃႈၼေႃႈ။ ဢၢႆႈလွႆၶေႃၼႆၶႃႈၼေႃႈ၊ ဢၢႆႈလွႆၶေႃၼႆၶႃႈ။ တႃႇတေတင်ႈၶၢဝ်ႇတႆးပၼ်ပိူၼ်ႈႁၼ်ၼႆႉ ၼႆၼၼ်ႉ ၵဝ်ပေႉဝူၼ်ႉဢမ်ႇပွင်ႇ၊ တေတင်ႈလွင်ႈသိုၵ်းတႆးၼႄပိူၼ်ႈ သမ်ႉၵုမ်ႇမီးၶၢဝ်ႇသိုၵ်းႁဝ်းတိုၵ်းၵၼ်ၶိုၼ်း လၢႆလၢႆ တေတင်ႈလွင်ႈၵူၼ်းမိူင်းတႆးၼႄၶိူဝ်းပိူၼ်ႈ သမ်ႉၵုမ်ႇႁၼ်ဢၼ်ႁဵတ်းပွႆးၵျေႃႉ ၵျေႃႉၼႆၶႃႈၼေႃႈ၊ ၵျေႃႉပွႆးသိူဝ်းလၢႆလၢႆ တင်းၽႅၼ်ႇလိၼ် ဝႆ ၵူၼ်းတၢႆၵၼ်ၼမ်ႁေ သမ်ႉဢမ်ႇၵိုင်ႇလႅပ်ႈၵၼ် တႃႇတေတင်ႈလွင်ႈပွႆးၼႄႇ။ ၵႃႈမႂ်းၶႂ်ႈတင်ႈလႃႈ ပေႃးဢမ်ႇမီးဢၢႆႈငိူဝ်ႈၵိၼ်ယႃႈၵွၼ်ႇႁႅင်းၼၼ်ႉ တိုၼ်းဢမ်ႇမီးၽႂ်ပၼ်ႁႅင်းမႂ်းလႃႈ တေလၢတ်ႈၼႄႁဵၼ်းၼႃႇ ဢၢႆႈလွႆၶေႃ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈမႂ်းဢွၵ်ႇမႃးလၢတ်ႈလႄႈ ဢွၵ်ႇမႃးပၼ်တၢင်းႁၼ်ထိုင်ပိူၼ်ႈယူႇၼၼ်ႉၼႆႉ ၼႂ်းဝၼ်းမိူဝ်ႈၼႆႉ ဢၼ်သူၵဵပ်းၶွၼ်ႇယွၼ်းငိုၼ်း ၵဵပ်းၶဝ်ႈယူႇၼႂ်းၸႄႈဝဵင်းၵေးသီး ၸႄႈဝဵင်းမိူင်းၵိုင်ၼႆႉ လၢတ်ႈပၼ်ပႃးဢိတ်းၼိုင်ႈၼႃႇ လၢတ်ႈပၼ်ပႃးဢိတ်းၼိုင်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်လၢတ်ႈပၼ်ပႃးလွင်ႈ ဢၼ်ဝႃႈၸွႆႈထႅမ်ၵူၼ်းဝၢၼ်ႈၵူၼ်းမိူင်း ႁဵတ်းၸိူင်ႉၼၼ်ၸိူင်ႉၼႆ ဢၼ်ဝႃႈၼၼ်ႉ ဢမ်ႇပေႃးလၢတ်ႈၼမ်ၵေႃႈလႆႈ ၸိူင်ႉၼၼ်ပိူၼ်ႈႁၼ်လီယူႇ။ ၵူၺ်းၵႃႈဝႃႈ ဢၼ်တီႈၵႂႃႇၵဵပ်းၶွၼ်ႇယွၼ်းငိုၼ်း ဢမ်ႇၵိုင်ႇဢမ်ႇတူဝ်ႈဢမ်ႇတၢၼ်ႇၼၼ်ႉၼႃႇ ဢၼ်ၼၼ်ႉၼႆႉ လီလႄႈဢွၵ်ႇမႃးလၢတ်ႈ လီလႄႈဢွၵ်ႇမႃးသပ်းလႅင်းၼႄၵူၼ်းမိူင်းဝႃႈ ၵဵပ်းၶွၼ်ႇၸိူင်ႉႁိုဝ်။ ဢၼ်ဢၢႆႈလွႆၶေႃဝႃႈ ပေႃးမႂ်းဢမ်ႇၶႂ်ႈသၢင်ႈၶွၼ်ႇၵေႃႈ ၵဵပ်းသိူဝ်ႈၶူဝ်း ၵဵပ်း ထွၼ်သဝ်ႁိူၼ်းသဝ်ယေး မႂ်းဢွၵ်ႇၵႂႃႇယူႇတၢင်ႇတီႈလႄႈ ဢၼ်ဝႃႈၼၼ်ႉ။ ပေႃးမႂ်းယူႇၼႂ်းၼႃႈတီႈၶူဝ်းၶဵဝ်ၼႆႉ မႂ်းတိုၼ်းတေလႆႈသႂ်ႇၶွၼ်ႇပၼ်သိုၵ်းၶူဝ်းၶဵဝ် ၶဝ်ယွၼ်းၸိူင်ႉႁိုဝ် မႂ်းတေလႆႈသႂ်ႇပၼ်ၸိူင်ႉၼၼ် ဢၼ်ဝႃႈၼၼ်ႉ။ လွင်ႈတၢင်းၵႅၵ်ႉၵႅၵ်ႉၸိူဝ်းၼႆႉၼႆႉ ပေႃးဢမ်ႇၸႂ်ႈၵူၼ်းၵႅၵ်ႉတႄႉတႄႉၼၼ်ႉၼႆႉ မၼ်းလၢတ်ႈတေႃႇ မၼ်းလၢတ်ႈဢွၵ်ႇမႃးလႆႈၶႃႈၼႃႇ။ ဢၼ်ၼႆႉၵေႃႈ ဢၼ်ၽၢႆႇၶၢဝ်ႇ SSPP Info ၶဝ်တႅမ်ႈတၢင်ႇလွင်ႈဢဝ်ၼႃႈတႃၼႆၶႃႈၼေႃႈ။ SSPP Info လူႇတၢၼ်းၸွႆႈငိုၼ်း တႃႇၵေႃႇသၢင်ႈဝတ်ႉၵျွင်းမႂ်ႇ လႄႈ တႃႇၸႂ်ႉတိုဝ်းၾႆး ၼႂ်းဝတ်ႉၵျွင်း။ SSPP Info ဝၼ်းထီႉ 11 4 လိူၼ် ပီ 2025။ ပႃႇတီႇမႂ်ႇသုင်ၸိုင်ႈတႆး ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ၶီႈၶႃႈ UWSA လူႇတၢၼ်း ၸွႆႈထႅမ် တႃႇၵေႃႇသၢင်ႈႁဵတ်းဝတ်ႉၵျွင်းမႂ်ႇ လႄႈ တႃႇသိုဝ်ႉၾႆးသႅင်လႅတ်ႇ ပႅတ်ႉထရီႇ ၸႂ်ႉတိုဝ်းၾႆး တီႈဝတ်ႉၵျွင်း ၼႆယူႇယဝ်ႉ။ ဢၼ်ၼႆႉၶႃႈၼေႃႈ SSPP ၵႂႃႇဢထမ်ႇမ တဵၵ်းတဵင်ဢဝ်ငိုၼ်းၵူၼ်းမိူင်းသေယဝ်ႉ မႃးဢဝ်ၼႃႈတႃဝႃႈ တႃႇတေၸွႆႈလူႇတၢၼ်းၵျွင်း ဢၼ်ဝႃႈၼၼ်ႉ မၼ်းဢမ်ႇပဵၼ်လႆႈၶႃႈၼႃႇ။ ဢၼ်ၼႆႉၵေႃႈ လၢတ်ႈသိုဝ်ႈသိုဝ်ႈဝႃႈ ပီႈၼွင်ႉၵူၼ်းမိူင်း ႁဝ်းၶႃႈၵႂႃႇမိပ်ႇငႅၼ်းဢဝ်ငိုၼ်း ပေႃႈမႄႈပီႈၼွင်ႉၵူၼ်းမိူင်း တႃႇတေမႃးသၢင်ႈဝတ်ႉဝႃးၽႃသိူဝ်ၼႆႉၵေႃႈ ပဵၼ်ၽွၼ်းလီ ပုၼ်ႈတႃႇၵူၼ်းတင်းၼမ်ၵူၺ်းၼႆ လၢတ်ႈသိုဝ်ႈသိုဝ်ႈၸိူင်ႉၼၼ်ၵေႃႈလႆႈၶႃႈၼႃႇ။ မိူဝ်ႈၼႂ်းလိူၼ်ဢေႇပရႄႇ 8 ဝၼ်းၼၼ်ႉ ယူႇတီႈၵေႃႇမတီႇ ၸႄႈတွၼ်ႈမၢႆ 6 ၸႄႈဝဵင်းမၢႆ 11 လႆႈတင်ႈတူဝ်ငဝ်ႈငုၼ်းသေ လူႇတၢၼ်းၸွႆႈထႅမ်ငိုၼ်း 80 သႅၼ်ၵျၢပ်ႈ တႃႇၵေႃႇသၢင်ႈဝတ်ႉၵျွင်းသွင်ၸၼ်ႉ ဢၼ်ပဵၼ်ၵျွင်းဝၢၼ်ႈပွၵ်ႉ ဢိူင်ႇမိူင်းပၢတ်ႇ ၸႄႈဝဵင်းတၢင်ႉယၢၼ်းၼၼ်ႉ ယူႇယဝ်ႉၼႆၶႃႈၼေႃႈ။ ၼႂ်းဝၼ်းလဵဝ်ၵၼ် ၼႂ်းဝၼ်းလဵဝ်ၼၼ်ႉၵူၺ်း ပိူဝ်ႈတႃႇၸႂ်ႉတိုဝ်းၾႆးတီႈဝတ်ႉ ၾႆးၼႆၶႃႈၼေႃႈ ယွၼ်းၼေႃႈ တိုဝ်းၾႆးတီႈဝတ်ႉၵျွင်း တႃႈၵႆႇ ဢိူင်ႇမိူင်းပၢတ်ႇ ၸႄႈဝဵင်းတၢင်ႉယၢၼ်းၼၼ်ႉ ၼႆသေ လႆႈတၢၼ်းငိုၼ်း ၵႃႈၾႆးသႅင်လႅတ်ႇ 40 သႅၼ်ၵျၢပ်ႈ ၼႆယူႇယဝ်ႉ။ ၵဵဝ်ႇလူၺ်ႈၵၢၼ်ပူၵ်းပွင်သႃႇသၼႃႇၼႆႉ ဢဝ်တူဝ်ဢဝ်ႁႅင်းၸွႆႈထႅမ်ၵေႃႈလီ ဢဝ်ငိုၼ်းၸွႆႈထႅမ်ၵေႃႈလီ ၼင်ႇႁိုဝ် ၵၢၼ်သႃႇသၼႃႇပုတ်ႉထ ႁဝ်းပေႃးတေၶိုၼ်ႈယႂ်ႇ ႁိူဝ်ႈႁိူင်းပိူင်းသႂ်ၼၼ်ႉ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ၶီႈၶႃႈ UWSA ႁဝ်းသေ တေၶတ်းၸႂ်ၸွႆႈထႅမ် ၵႃႈၼင်ႇပွင်ပဵၼ်လႆႈၼၼ်ႉယူႇယဝ်ႉ။ တေၶတ်းၸႂ်ႁဵတ်းပၼ်တႃႇၸုမ်းဝႃႉ UWSA ၼင်ႇႁိုဝ်ၸုမ်း RCSS တေဢမ်ႇၶဝ်ႈမႃးလႆႈၼႂ်းၼႃႈတီႈႁဝ်း ဢၼ်ႁဝ်းလႆႈႁဵတ်းမိူၵ်ႈႁဵတ်းတိူၵ်ႈလႄႈ ၵဵပ်းၶွၼ်ႇယွၼ်းငိုၼ်းၵူၼ်းဝၢၼ်ႈၵူၼ်းမိူင်း လူၼ်ႉလိူဝ်ၼၼ်ႉ ႁႂ်ႈယူႇတီႈမုၵ်ႉၸုမ်း SSPP လႆႈႁဵတ်းမိူၵ်ႈၵႂႃႇထႅင်ႈၶၢဝ်းႁိုင်ၼႆၶႃႈဝႃႈၼေႃႈ။ ဢၼ်ၼႆႉၵေႃႈ ၶႃႈမႃးတိူမ်းပၼ်ဢိတ်းၼိုင်ႈၼႆၶႃႈၼေႃႈ ၽၢႆႇၶၢဝ်ႇ ႁႂ်ႈမၼ်းတႅတ်ႈတေႃးပႅတ်ႈဢိတ်းၼိုင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းလႆႈႁၼ်ယဝ်ႉၼႆႉၼႆႉ ဢၼ်ၼႂ်းၸုမ်းၶူဝ်းၶဵဝ် SSPP ၵေႃႈ ႁဵတ်းယိူင်ႈပိူၼ်ႈၵူႈလွင်ႈၶႃႈ ႁႂ်ႈၶဝ်ႁဵတ်းဢွၼ်တၢင်းပိူၼ်ႈၼႆႉ ဢမ်ႇမီးဢၼ်ၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶဝ်ႁဵတ်းဢွၼ်တၢင်းပိူၼ်ႈၼႆႉ မၼ်းဢမ်ႇမီးႁေဢၼ်ၶႃႈ မၼ်းဢမ်ႇမီးႁေဢၼ်။ ၵွပ်ႈပိူဝ်ႈၼၼ်လႄႈ ၶဝ်တေၵႂႃႇႁဵတ်းသင်ၵေႃႈယဝ်ႉ ပေႃးဢမ်ႇၵႂႃႇၵဵပ်းဢဝ်ၺၢၼ်ႇပိူၼ်ႈမႃးၼၼ်ႉၼႆႉ ၶဝ်တိုၼ်းဢမ်ႇမီးၶႃႈ လွင်ႈဢၼ်ၶဝ်တေႁဵတ်းၵူၺ်း လႄႈ ႁဵတ်းဢွၵ်ႇမႃးၼႄပိူၼ်ႈဢွၼ်တၢင်းၼၼ်ႉၼႆႉ ဢမ်ႇမီး။ ၵူၺ်းၵႃႈ ဢၼ်မီးၼၼ်ႉၼႆႉ သမ်ႉပဵၼ် လွင်ႈမိူၵ်ႈ လွင်ႈၵႅၵ်ႉ လွင်ႈပႅတ်ႈလၢႆ ၸိူဝ်းၼၼ်ႉလၢႆလၢႆလႄႈ ၵူၼ်းမိူင်းႁဝ်းၶႃႈၼၼ်ႉ တိုၼ်းတေဢမ်ႇမုင်ႈမွင်းၸႂ်ယႂ်ႇလႆႈ ၼႂ်းၸုမ်းၶူဝ်းၶဵဝ် SSPP ၼၼ်ႉ တႄႉတႄႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႃးၽတ်းႁေႃးၼႄထႅင်ႈ ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ။ ပဵၼ်ဢၼ်တီႈသိုၵ်းမၢၼ်ႈ ပေႃႈၶူဝ်းၶဵဝ်ၼႆႉၶႃႈၼေႃႈ၊ ပေႃႈၶူဝ်းၶဵဝ် ပေႃႈသိုၵ်းဝၼ်းႁႆးၼႆႉၶႃႈၼေႃႈ၊ သိုၵ်းမၢၼ်ႈဢၼ်ပႂ်ႉၵူတ်ႇထတ်းၵႃးတၢင်ႇၵုၼ်ႇ ဢၼ်လတ်းၽၢၼ်ႇ ၼႂ်းၵႄႈတၢင်ႉယၢၼ်းလႃႈသဵဝ်ႈၼၼ်ႉ တုၵ်းယွၼ်းငိုၼ်းထိုင် 200,000။ ဝၼ်းထီႉ 9၊ 4 လိူၼ် ပီ 2025 ၶိူဝ်းလိူၼ် ၸွမ်းၼင်ႇၵူၼ်းမိူင်း တၢင်ႉယၢၼ်းၵေႃႉၼိုင်ႈလၢတ်ႈၼႄ ၵူၼ်းသိုၵ်းမၢၼ်ႈဢၼ်ပႂ်ႉၵူတ်ႇထတ်းၵႃးတၢင်ႇၵုၼ်ႇ ဢၼ်လတ်းၽၢၼ်ႇ ၵဵတ်ႉလၢၼ်ႇ ၶွင်ႇသီႇသိုၵ်းမၢၼ်ႈ ဢၼ်မီးတီႈမိူင်းပၢတ်ႇ ၼႂ်းၵႄႈၵၢင်တၢင်ႉယၢၼ်းလႄႈ ဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ဢၼ်ၶွင်ႇသီႇသိုၵ်းမၢၼ်ႈၵုမ်းၵမ်ၼၼ်ႉသေ ယွၼ်းၵိၼ်ငိုၼ်းထိုင် 200,000 ၼႆယဝ်ႉ။ ၵဵတ်ႉလၢၼ်ႇဢၼ်ၵူတ်ႇထတ်း ၶွင်ႇသီႇသိုၵ်းမၢၼ်ႈၼႆႉ တေယၢၼ်ၵႆၵၼ်တင်း ဝဵင်းတၢင်ႉယၢၼ်း မွၵ်ႈ 20 လၵ်းသေ ပဵၼ်ၵူၼ်းသိုၵ်းတီႈၼႂ်းတပ်ႉၵွင် ၶလယ 136 ဝႆႉ။ သမ်ႉဝႃႈ ၵဵတ်ႉလၢၼ်ႇၵူတ်ႇထတ်း ၶဝ်ႁဵတ်းၵၢၼ်ပႂ်ႉၵူတ်ႇထတ်းမႃးၶၢဝ်းႁိုင်ယဝ်ႉသေတႃႉ လွင်ႈတုၵ်းယွၼ်းငိုၼ်းတီႈ ၸဝ်ႈလူတ်ႉၸဝ်ႈၵႃးၶဝ် ၸိူင်ႉၼႆတႄႉ တိုၵ်ႉၸင်ႇႁႃတေၵဵပ်းမႃး မိူဝ်ႈၼႂ်းလိူၼ်ဢေႇပရႄႇ ဝူင်ႈဢွၼ်တၢင်းသုတ်းၼႆၵူၺ်း ၼႆ ၵူၼ်းပိုၼ်ႉတီႈတၢင်ႉယၢၼ်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၵူၼ်းႁေႃႈၵႃးဝဵင်းတၢင်ႉယၢၼ်းလႃႈသဵဝ်ႈၵေႃႉၼိုင်ႈ လၢတ်ႈဝႃႈ မၢင်ပွၵ်ႈမၢင်လႂ် ၶဝ်ၵူတ်ႇထတ်း ၸႅတ်ႈထၢမ်တႄႉ ၵေႃႈမီးယူႇၵူၺ်း လွင်ႈယွၼ်းငိုၼ်းတႄႉဢမ်ႇမီး။ ၵႃးတၢင်ႇၵုၼ်ႇၼၼ်ႉတႄႉ ယွၼ်းဢေႃႈ။ ဢၼ်ၶဝ်ၽွၵ်ႈၸႅတ်ႈတူၺ်းၵုၼ်ႇၵေႃႈမီးဢေႃႈ။ ဢမ်ႇထၢင်ႇဢမ်ႇထိူမ်သေ ၶဝ်ယွၼ်းၵိၼ်ငိုၼ်း 100,000 ဢမ်ႇၼၼ် 200,000 လၢတ်ႈၼႄၼင်ႇၼႆယဝ်ႉ။ ယွၼ်ႉၶေႃႈၸီႉသင်ႇ ၽူႈၵွၼ်းတပ်ႉၵွင်ၸီႉသင်ႇလႄႈ ႁႂ်ႈၵူၼ်းသိုၵ်းယွၼ်းငိုၼ်းယဝ်ႉ။ ၵူၼ်းၸၢႆးၵေႃႉဢၼ်လၢတ်ႈၼႄ ၸွမ်းၼင်ႇမႃးပႃႈၼိူဝ်ၼႆႉ တုၵ်းယွၼ်းႁႂ်ႈၽူႈမီးပုၼ်ႈၽွၼ်းဢၼ်ၵဵဝ်ႇၶွင်ႈၶဝ် ဢဝ်ပုၼ်ႈၽွၼ်းၵႄႈလိတ်ႈပၼ်ႁႃငဝ်းလၢႆးဢၼ်ပဵၼ်ယူႇယၢမ်းလဵဝ်ၼႆႉ။ ယၢမ်းလဵဝ်ၼႆႉ ယွၼ်ႉၵူၼ်းမိူင်းလႆႈယၢပ်ႇၽိုတ်ႇ တႃႇႁဵတ်းႁႃၵိၼ်လဵင်ႉတွင်ႉၼႆယူႇယဝ်ႉ။ ၼၢင်းယိင်းဝဵင်းတၢင်ႉယၢၼ်းၵေႃႉၼိုင်ႈ လၢတ်ႈၼႄထႅင်ႈဝႃႈ ၼႂ်းၵႄႈတၢင်ႉယၢၼ်းလႄႈလႃႈသဵဝ်ႈၼႆႉ မီးၵဵတ်ႉလၢၼ်ႇသိုၵ်းမၢၼ်ႈ ဢၼ်ၵဵပ်းငိုၼ်းမွၵ်ႈသီႇတီႈဢေႃႈ။ မၢင်ပွၵ်ႈမၢင်လႂ်ၼႆႉ ၶဝ်ယွၼ်းၵိၼ်ငိုၼ်းၵူႈၵဵတ်ႉယဝ်ႉ ၸိုဝ်ႈသဵင်ဢမ်ႇလီမႃးႁိုင်ၼႃႇယဝ်ႉ။ ၵူၼ်းႁေႃႈၵႃးၶဝ်ၵေႃႈ ၶၢင်းပွင်ၵၼ်ယူႇၵူၺ်းၵႃႈ ၶဝ်တိုၼ်းလူဝ်ႇလႆႈၵႂႃႇမႃးယူႇတႃႇသေႇလႄႈ ၶဝ်ဢမ်ႇလၢတ်ႈသင်ၵူၺ်း လၢတ်ႈၼႄၼင်ႇၼႆ။ ၼွၵ်ႈလိူဝ်သေၼၼ်ႉ တီႈတၢင်းၶဝ်ႈဢွၵ်ႇ ဝဵင်းတၢင်ႉယၢၼ်းၼၼ်ႉၵေႃႈ မီးဝႆႉၵဵတ်ႉလၢၼ်ႇၵူတ်ႇထတ်း ၶွင်ႇသီႇသိုၵ်းမၢၼ်ႈလၢႆတီႈသေ ၵူၼ်းမိူင်းၼႂ်းပိုၼ်ႉတီႈ ဢိၵ်ႇၵူၼ်းမႃးဢႅဝ်ႇလႄႇၸိူဝ်းၼႆႉၵေႃႈ လႆႈထုၵ်ႇတၢင်းသိုၵ်းမၢၼ်ႈ ဢၼ်ပႂ်ႉဝႆႉၸွမ်းၵဵတ်ႉလၢၼ်ႇၼၼ်ႉ ၵူတ်ႇထတ်းၸႅတ်ႈထၢမ်ၵူႈဝၼ်းယဝ်ႉ မီးလွင်ႈယွၼ်းၵိၼ်ငိုၼ်းထႅင်ႈၼႆယူႇယဝ်ႉ။ မိူၼ်ၼၼ်ၵူၺ်းၼင်ႇၵဝ်ႇ တီႈၼႂ်းၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ ဢၼ်ၶွင်ႇသီႇသိုၵ်းမၢၼ်ႈၵုမ်းၵမ်ဝႆႉၼၼ်ႉၵေႃႈ မီးလွင်ႈၵူတ်ႇထတ်းတီႉၺွပ်းၵူၼ်းမိူင်းသေ တဵၵ်းယွၼ်းငိုၼ်းၵႃႈၵေႃႈမီးၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းမိူၼ်ၸိူင်ႉႁိုဝ်လႃႇၼႆ ၶႃႈတေမႃးသပ်းလႅင်းဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၢၼ်ႈတင်းၶူဝ်းၶဵဝ် SSPP ၶဝ်ဢုပ်ႇၵၼ် ငိုၼ်းတႃႇတေၸႂ်ႉၸၢႆႇလႄႈ ၵႂႃႇၵိၼ်လဝ်ႈ ၵႂႃႇၵိၼ်ၶဝ်ႈႁူမ်ႈၵၼ် ဢၼ်ပဵၼ်မူႇပဵၼ်ၵွင် ဢၼ်တီႈႁဝ်းလႆႈႁၼ်ၵၼ်ယူႇၼၼ်ႉၼေႃႈ။ ဢၼ်ႁဝ်းလႆႈႁၼ်ၵၼ်ယူႇၼၼ်ႉၼႆႉ တေလႆႈပွင်ႇဝႃႈ ၼႂ်းၸုမ်းၶူဝ်းၶဵဝ်လႄႈမၢၼ်ႈၼၼ်ႉ ပွင်ႇၸႂ်ၵၼ်ႁေ တႃႇတေၵဵပ်းၶွၼ်ႇၼၼ်ႉ တႃႇတေလႆႈမီးငိုၼ်းၸႂ်ႉ ၵိၼ်ၶၢဝ်းသွၼ်းၼမ်ႉၼႆႉၼႆ ၶဝ်ဢၢၼ်းႁဵတ်းၸိူင်ႉၼၼ်ၼႆၶႃႈ။ ၵွပ်ႈပိူဝ်ႈဝႃႈ ၼႂ်းဢၵျၢင်ႉတၢင်းယၢမ်ႈၶဝ်ၼၼ်ႉ မၼ်းမီးၸိူင်ႉၼႆမႃးတႃႇသေႇၼႆၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။